သိုၵ်း TNLA ၵၢဝ်ႇၼႄဝႃႈ ပၢင်တိုၵ်းတီႈၵျွၵ်ႉမႄးလႄႈ သီႇပေႃႉၼၼ်ႉ တပ်ႉသိုၵ်းတႆး SSPP ၸွႆႈထႅမ်သိုၵ်းမၢၼ်ႈၶဝ် ဝႃႈၼင်ႇၼႆ။ ဝၼ်းထီႉ 18 10 လိူၼ် ပီ 2025 သိုၵ်းပလွင် TNLA ၼႆႉ ဝၢႆးသေၶဝ်တူၵ်းသုမ်းဝဵင်းသီႇပေႃႉ ပၼ်တပ်ႉသိုၵ်းမၢၼ်ႈၵႂႃႇယဝ်ႉ ဢမ်ႇတၼ်းႁိုင်သင်ၼႆႉ လူၺ်ႇယေႇဢူး ၽူႈၶၢၼ်ပၢၵ်ႇ TNLA ဢွၵ်ႇမႃးလၢတ်ႈဝႃႈ ပၢင်တိုၵ်းတီႈၵျွၵ်ႉမႄးလႄႈ ဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆး SSPP ၸွႆႈထႅမ်ပၼ် ၶွင်ႇသီႇသိုၵ်းမၢၼ်ႈ ဝႃႈၼင်ႇၼႆ။ တီႈပၢင်တိုၵ်းၼႂ်းၸႄႈဝဵင်းၼွင်ၶဵဝ်ၼၼ်ႉၵေႃႈ သိုၵ်းတဢၢင်း ၶႄႉၶဵင်ႇလႆႈ လွင်ႈဢၼ်ၶွင်ႇသီႇသိုၵ်းမၢၼ်ႈ ထူဝ်းသိုၵ်းၶဝ်ႈတိုၵ်း ႁိုင်ၶၢဝ်းတၢင်းလၢႆလိူၼ်ယူႇသေတႃႉ ၵူၺ်းၵႃႈ ပၢင်တိုၵ်းတီႈၵျွၵ်ႉမႄးလႄႈ သီႇပေႃႉၼႆႉတႄႉ ယွၼ်ႉဝႃႈ သိုၵ်းတႆး SSPP ၵမ်ႉၸွႆႈထႅမ် ပိုတ်ႇသဵၼ်ႈတၢင်းပၼ်လႄႈ သိုၵ်းတဢၢင်း မီးလွင်ႈယၢပ်ႇၽိုတ်ႇ ဢမ်ႇၸၢင်ႈႁပ်ႉမိုဝ်း ၶၢမ်ႈတိုၵ်းၸွမ်းသိုၵ်းမၢၼ်ႈလႆႈ ၶၢဝ်းယၢဝ်းၼႆ လူၺ်ႇယေႇဢူး လၢတ်ႈၼႄၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ လူၺ်ႇယေႇဢူး ၽူႈၶၢၼ်ပၢၵ်ႇ တပ်ႉသိုၵ်းပလွင် TNLA လၢတ်ႈၼႄ တီႈသိုဝ်ႇၶၢဝ်ႇပလွင် သူၺ်ႇၽီႇမေႇဝႃႈ ၼႂ်းပၢင်တိုၵ်းတီႈသီႇပေႃႉၼၼ်ႉ TNLA ႁႅၼ်းသိုၵ်းၵႅတ်ႇၶႄဝႆႉ ၸိူဝ်းဝၢၼ်ႈမေႃႇၵဵဝ်ႇလႄႈ ၸိူဝ်းႁိမ်းႁွမ်းၶူဝ်ၼမ်ႉသိမ်ႇဝႆႉယူႇသေတႃႉ ယွၼ်ႉၶွင်ႇသီႇသိုၵ်းမၢၼ်ႈ ၶိုၼ်းလုၵ်ႉၼႂ်းၼႃႈတီႈ SSPP ၵုမ်းၵမ်ဝႆႉၼၼ်ႉသေ ၶိုၼ်းၶဝ်ႈမႃးလႄႈ သိုၵ်းမၢၼ်ႈၸင်ႇလႆႈၶဝ်ႈထိုင် ၼႂ်းဝဵင်းသီႇပေႃႉလႆႈငၢႆႈငၢႆႈ လၢတ်ႈၵႂႃႇၼင်ႇၼႆ။ တီႈတၢင်းၵျွၵ်ႉမႄးလႄႈ သီႇပေႃႉၼႆႉ ၶွင်ႇသီႇသိုၵ်းမၢၼ်ႈလႆႈတၢင်းၸွႆႈထႅမ် SSPP လႄႈ ၶွင်ႇသီႇသိုၵ်းမၢၼ်ႈၸင်ႇထူဝ်းသိုၵ်းၶဝ်ႈၸူး တပ်ႉပၢင်သဝ်းႁဝ်းလႆႈဝႆးဝႆး။ ပေႃးႁဝ်းၶႃႈတေမႃးတူၺ်း တီႈသီႇပေႃႉၼႆႉ ပေႃးၼႆၸိုင် တႃႇၵႅတ်ႇၶႄႁႄႉၵင်ႈတီႈသီႇပေႃႉၼၼ်ႉ ႁဝ်းၶႃႈလႆႈႁၢင်ႈႁႅၼ်းသိုၵ်းဢဝ်တီႈယူႇဝႆႉ တီႈၼမ်ႉသိမ်ႇလႄႈသင် တီႈမေႃႇၵဵဝ်ႇလႄႈသင်။ ၵူၺ်းၵႃႈ ၶွင်ႇသီႇသိုၵ်းမၢၼ်ႈၶဝ် မီးသုၼ်ႇတိုဝ်ႉတၢင်းၵႂႃႇမႃးလႆႈ ၼႂ်းၼႃႈတီႈဢၼ် SSPP ၶဝ်ၵုမ်းၵမ်ဝႆႉၼၼ်ႉသေ ပေႃးယဝ်ႉၵေႃႈ ၽၢႆႇႁဝ်းၶႃႈမီးလွင်ႈၶဵင်ႇတႃႉလူင်သေၼႆႉတႄႉ ၶွင်ႇသီႇသိုၵ်းမၢၼ်ႈၼၼ်ႉ ပဵၼ်တိုဝ်ႉတၢင်းလီတႃႇၶဝ် ဝႃႈၼႆ။ သိုၵ်း TNLA ထွႆဢွၵ်ႇတီႈၼႂ်းသီႇပေႃႉယဝ်ႉသေတႃႉ ၽၢႆႇၼွၵ်ႈဝဵင်းသီႇပေႃႉၼၼ်ႉတႄႉ သိုၵ်းတဢၢင်းတိုၵ်ႉမီးဝႆႉယူႇၼႆ လူၺ်ႇယေႇဢူး လၢတ်ႈၼႄၵႂႃႇၼင်ႇၼႆ။ ယူႇတီႈသိုၵ်း TNLA ၶႂ်ႈႁူမ်ႈမိုဝ်းၵူႈမူႇၵူႈၸုမ်းသေ တိုၵ်းတေႃးၶွင်ႇသီႇသိုၵ်းမၢၼ်ႈယူႇသေတႃႉ ယွၼ်ႉၸုမ်းဢၼ်တေၶဝ်ႈပႃးႁူမ်ႈမိုဝ်းၵၼ်ၼၼ်ႉ ႁႅင်းဢေႇဢမ်ႇမီးလႄႈ ၽၢႆႇသိုၵ်းတဢၢင်းၵေႃႈ မီးလွင်ႈယၢပ်ႇၽိုတ်ႇ တႃႇတေသိုပ်ႇၵုမ်းၵမ်ဝႆႉဝဵင်းၸိူဝ်းၼၼ်ႉယူႇ ဝႃႈၼႆ။ တႃႇတေၶိုၼ်းဢဝ်လႆႈဝဵင်းၵျွၵ်ႉမႄးၼၼ်ႉ ၶွင်ႇသီႇသိုၵ်းမၢၼ်ႈၶိုၼ်းထူဝ်းသိုၵ်း ၶၢမ်ႈၼမ်ႉၵိုတ်းသေ လတ်းၽၢၼ်ႇၶဝ်ႈမႃးတၢင်းၼွင်ပိင် ပိုၼ်ႉတီႈဢၼ်မီး SSPP ၵုမ်းၵမ်ဝႆႉသေ ၶဝ်ႈမႃးတိုၵ်း TNLA ၼႆ ၼွၵ်ႈသေ TNLA လႄႈ ၶၢဝ်ႇသူၺ်ႇၽီႇမေႇယဝ်ႉၼႆ တူင်ႇဝူင်းၸၢဝ်းပလွင်ၶဝ် ဢၼ်မီးၸႂ်ပႅင်းၸင်းတေႃႇတႆးႁဝ်းၼၼ်ႉ သႄႉၼႄးသိုၵ်းတႆးသေ တႅမ်ႈတၢင်ႇပိုၼ်ၽႄႈၼိူဝ်သိုဝ်ႇတူင်ႇၵူၼ်း ၸိူဝ်းၼႆႉၵေႃႈ ယၢမ်ႈႁၼ်မႃးတင်းၼမ်ယူႇ ဝႃႈၼႆ။ တပ်ႉသိုၵ်းၸိုင်ႈတႆး SSPP/SSA လႄႈ သိုၵ်းပလွင် TNLA ၼႆႉ ပဵၼ်ဝႆႉလုၵ်ႈၸုမ်း FPNCC ဢၼ်တပ်ႉသိုၵ်းဝႃႉဢွၼ်ႁူဝ်ဝႆႉသေဢမ်ႇၵႃး ပဵၼ်ပႃးတပ်ႉသိုၵ်းဢူၺ်းလီၵၼ်သေတႃႉ ဝၢႆးၽႅၼ်ၵၢၼ်ယၼ်ႇသိုၵ်း 1027 ယဝ်ႉ သိုၵ်းပလွင်ၵုမ်းၵမ်လႆႈ ဝဵင်းၼႂ်းၸိုင်ႈတႆးပွတ်းႁွင်ႇ ၵႂႃႇၵမ်ႈပႃႈၼမ်သေယဝ်ႉ ၽၢႆႇ TNLA ၶဝ်ၼႆႉ ၸႂ်ႉဝႃႇတၸၢဝ်းၶိူဝ်းယႂ်ႇသေ ၶႂ်ႈဝႃႈ ၼႂ်းၼႃႈလိၼ်ဢၼ် TNLA ဢဝ်ၼိူဝ်ႉဢဝ်လိူတ်ႈသေ တိုၵ်းသိမ်းၵုမ်းၵမ်လႆႈဝႆႉၼႆႉ ၼႂ်းၼႃႈတီႈၸႄႈဝဵင်းၸိူဝ်းၼႆႉ လိူဝ်သေ TNLA ႁဝ်းယဝ်ႉ တၵ်းတေဢမ်ႇႁႂ်ႈမီးၸုမ်းသိုၵ်းလႂ်သေၸုမ်း ယူႇလႆႈ ဝႃႈၼင်ႇၼႆ။ ဝၢႆးၼၼ်ႉၵေႃႈ သိုၵ်း TNLA ၶဝ်ၼႆႉ ၵႆႉၵႆႉၸတ်းသိုၵ်း လိုပ်ႈၶဝ်ႈဝႅတ်ႉတိုၵ်းတပ်ႉပၢင်သဝ်းလႄႈ မုၵ်ႉတိုၵ်းတပ်ႉသိုၵ်းၸိုင်ႈတႆး SSPP/SSA မႃးလၢႆပွၵ်ႈလၢႆၵမ်းသေဢမ်ႇၵႃး မိူၼ်ၸိူင်ႉၼင်ႇ တၢင်းၼမ်ႉၶမ်း မိူဝ်ႈပူၼ်ႉမႃးၼၼ်ႉၵေႃႈ ႁေႃႈလိုပ်ႈယိုဝ်းတၢႆ ၸဝ်ႈၸႄႈဝဵင်းလႄႈ လုၵ်ႈၼွင်ႉတပႄး SSPP သေ ၸတ်းသိုၵ်းၶဝ်ႈႁေႃႈလိုပ်ႈ တီႉၺွပ်းဢဝ်လုၵ်ႈတပ်ႉသိုၵ်းတႆး SSPP သႂ်ႇၵႃး တေႃႉတၢင်ႇၵႂႃႇပႅတ်ႈတင်းမူႇၸေႊ ၸိူင်ႉၼႆၵေႃႈမီးမႃး။ ဝၢႆးလင်ၼၼ်ႉမႃးၵေႃႈ သိုၵ်းပလွင် သိုပ်ႇသၢင်ႈပၼ်ႁႃတေႃႇသိုၵ်းတႆး မႃးထႅင်ႈတင်းၼမ်သေ လႆႈမီးလွင်ႈၽိတ်းမေႃးၵၼ် လွင်ႈၼႃႈလိၼ်ၵၼ်သေ မီးလွင်ႈပိုတ်းယိုဝ်းၵၼ်ၵမ်ႈၽွင်ႈသေ ထိုင်တီႈတင်းသွင်ၽၢႆႇ ၸႂ်ႉႁႂ်ႈတပ်ႉသိုၵ်းဝႃႉ ငူပ်ႉငီႉၵႄႈလိတ်ႈပၼ်ၼႆ ယၢမ်ႈမီးမႃးယူႇ ဝႃႈၼင်ႇၼႆ။ ၶေႃႈမုၼ်းဢၼ်ၼႆႉတႄႉၵေႃႈ ႁဝ်းၶႃႈလႆႈဢိင်ဢဝ်မႃးတီႈ ငဝ်းလႅင်းႁုင်ႈမႂ်ႇၶဝ် တႅမ်ႈတၢင်ႇဝႆႉၼႆၶႃႈဢေႃႈ။